หน่อย ฮัลโหล ฮัลโหล ဢေႃႈၶႃႈ လႆႈငိၼ်းၼႃႇၶႃႈ။ ฮัลโหล ฮัลโหล ၼႆႉ ၸဝ်ႈၶူး ပဵၼ်လႆႈလူင်းတီႈၼၼ်ႈ တီႈၶႃႈ ၸဝ်ႈၶူး။ ဢၢႆႈ ထူဝ်ႇၼဝ်ႈၼေႃႈ ထူဝ်ႇၼဝ်ႈ ဢဝ်သၢမ်ၶေႃႈၵွၼ်ႇၼႃႇ။ သူမ်မုတ်ႉ ဢဝ်သၢမ်ၶေႃႈ ဢၢႆႈထူဝ်ႇၼဝ်ႈ။ ဢူၺ်း ထူဝ်ႇၼဝ်ႈ ဢမ်ႇၸႂ်ႈ ၼႆၼႆၼႆ ထူဝ်ႇၼဝ်ႈ။ ၵူၺ်းၵႃႈၼႆႉ သီမၼ်းၼႆႉ လူဝ်ႇလႆႈပိၼ်ႇၼႃႇၼႃႇ။ ဢၢႆႈၸဝ်ႈၶူး တေပိၼ်ႇသီမၼ်းၶႃႈၼႃႇ။ သီ ဢဝ်သီလီဝႃႈ သီလႅင်ၶႃႈၼေႃႈ။ သီလႅင်ၼႆႉ ပေႃးငၢၼ်းဢၼ်တႄႉတႄႉၼႆႉ ၶဝ်ၵေႃႈဢမ်ႇပေႃးၸႂ်ႉၵၼ်ၼႃႇ။ ငၢၼ်းႁဝ်းပဵၼ်တၢင်းၵၢၼ်တႄႉတႄႉၼႆႉ သီလႅင်ၶဝ် ဢမ်ႇပေႃးၸႂ်ႉ။ တူဝ်ၼႆႉ ႁိုဝ်မၼ်းယႂ်ႇဢိတ်းၵေႃႈ မႃးတီႈတူဝ်ပိူဝ်ႇသႅၼ်ႉၶႃႈၼေႃႈ။ ၵမ်း ၼႆႉၵေႃႈ လႅၵ်ႈလၢႆႈႁႂ်ႈပဵၼ်တူဝ်ၼႆႉၶႃႈၼေႃႈ၊ ထူဝ်ႇၼဝ်ႈ ထူဝ်ႇၼဝ်ႈၼႆႉ ႁႂ်ႈပဵၼ်တူဝ်ၼႆႉၶႃႈၼႃႈ။ ၵမ်းၼႆႉၵေႃႈ ႁႂ်ႈတူဝ်လႅင်လႅင်မၼ်းႁၢႆၼႃႈ၊ ပေႃးၽႂ်ပႆႇႁူႉတိူဝ်းၼႃႈ၊ ပေႃးတူဝ်လႅင်လႅင်ႁၢႆ ၶလိၵ်ႉၶႂႃ တဵၵ်းဢၼ်မိုဝ်းၶႂႃ လႄႈၵေႃႈ ၵူတ်းပႅတ်ႈ ၵၼ်မႃးၶိုၼ်း။ ဢူဝ်ႇၶေႇ လိၵ်ႈတႆးႁဝ်းၶႃႈၵေႃႈ ဢၼ်တူဝ်လႅင်လႅင်ႁၢႆၵၼ်ၼႃႈ။ ၵမ်းၼႆႉ ပေႃးႁဵတ်းၼႆယဝ်ႉၼႃႈ၊ ပေႃးႁဵတ်းၼႆယဝ်ႉၼႃႈ ႁဝ်းသႂ်ႇဢၼ် ဢႅၼ်ႇၼီႇမေးသျိၼ်း ပၼ်မၼ်းၶႃႈၼႃႈ။ ဢၼ်ပိဝ်ဢႃႈ ပိဝ်မႃးၼၼ်ႉ ၵႂၢမ်းတႆးဝႃႈ ပိဝ်ဢႃႈ ပိဝ်မႃးဝႃႈၼႃႈ။ ၼပ်ႉ ပေႃးဝႃႈႁဝ်းဢၢၼ်ႇလိၵ်ႈထႆးဢမ်ႇလႆႈ မၼ်းဝႃႈ ၽၢပ်ႈၶိူၼ်ႈဝႆ ပေႃးဢၢၼ်ႇလိၵ်ႈထႆးဢမ်ႇလႆႈ မၼ်းၼပ်ႉၼႆမႃး ၼိုင်ႈ သွင် သၢမ် သီႇ ႁႃႈ ဢင်းၵိတ်ႉဝႃႈ ဢႅၼ်ႇၼီႇမေးသျိၼ်း ၼေႃႈ၊ ဢင်းၵိတ်ႉဝႃႈ ဢႅၼ်ႇၼီႇမေးသျိၼ်း ၼႃႈၼႃႈ။ ၵႂၢမ်းထႆးဝႃႈ ၽၢပ်ႈၶိူၼ်ႈဝႆ ၵူတ်းတူဝ်ၼႆႉ ပုပ်ႉ ၼႆႉ ၸဝ်ႈၶူးၼႆႉ ၸိူၵ်ႈၵၼ်ၼႆႉၵႄႈ ဢၼ်ၶိုၼ်ႈမႃးၼႆႉၵႄႈ ပေႃးႁဝ်းလၢတ်ႈၼႆႉ ပေႃးမိူဝ်ႈႁဝ်းၽရီႇသႅၼ်ႉၼႃႇ ပေႃးၶႂ်ႈႁိုင်လီလႆႈ ႁိုင်မႃးၵမ်းၶေႃႈႁႂ်ႈၼႆလီဢေႃႈ။ ပေႃးမႃးၵမ်းလဵဝ်ၼႆ ႁဝ်းၵေႃႈ ပေႃးပိူၼ်ႈႁၼ်ၵမ်းလဵဝ်ၵေႃႈ မၼ်းၵေႃႈ ပေႃးၼၼ်ႉၼၼ်ႉၼႃႇၼႃႇ။ ဢဝ်ၸိူင်ႉၼႆၵေႃႈ ၵိူၼ်းပႆဢၼ်ၼႆႉၼႃႇ၊ ၸိူင်ႉၼႆ မၼ်းပေႃးႁဵတ်းၼႂ်းပၢင်ၵုမ် တေသဵဝ်ႇဝေးလႃး။ ႁဵတ်းၼႆဢေႃႈ။ ဢူဝ်ႇၶေႇ မၼ်းတေမီးဝႃႈ ၼိုင်ႈ သွင် သၢမ် လႄႈ မၼ်းတေမီးတူဝ်ၼိုင်ႈၼႆႉ မၼ်းတေလဵင်ႉလမ်းတပ်ႉၵၼ်လူင်းမႃးၶႃႈၼႃႇ။ ဢူဝ်ႇၶေႇ တူၺ်းၶႃႈၼႃႇ ၸဝ်ႈၶူးတေၼမ်းသၼိူဝ်ၼႃႇ။ ၵမ်းၼႆႉ ၼိုင်ႈ သွင် သၢမ် သီႇ ႁႃႈ ႁႃႈၼႆႉပဵၼ် ဢႅၼ်ႇၼီႇမေးသျိၼ်း၊ ႁူၵ်းၼႆႉ မၼ်းဝႃႈ ၼမ်းသၼိူဝ် တူဝ်ၼမ်းသၼိူဝ်။ ၵမ်းၼႆႉ ႁဝ်းမႃးတူဝ်ၼမ်းသၼိူဝ် ႁဝ်းမႃးၵူတ်းတီႈၼႆႈၵေႃႈလႆႈၶႃႈ၊ ၵူတ်းတီႈၼႆႈၵေႃႈလႆႈ။ ၸၢၵ်ႇသလၢႆးပၸ်ႉၸုပၼ်ႇ ၼမ်းသၼိူဝ်ဢွၼ်ႊလၢႆႊ ဢၼ်ၼႆႉ ႁဝ်းတွင်ႈၼမ်းသၼိူဝ်ဢွၼ်ႊလၢႆႊ ႁဝ်းမႃးတီႈ ႁဝ်း တင်ႈတႄႇတူၼ်ႈတႄႇ ႁဝ်းတေဢဝ်တီႈ ပေႃးႁဝ်းတေဢဝ်တူဝ်ၼႆႉၵူၺ်းၼႆ ႁဝ်းမႃးၵူတ်းတီႈၼႆႈၵေႃႈလႆႈ တၢင်းတႂ်ႈၼႆႉၼႃႇ။ ဢမ်ႇၼၼ်ၵေႃႈ ပၸ်ႉၸုပၼ်ႇၼႆႉ တူဝ်ၼႆႉၵေႃႈလႆႈၶႃႈ။ ႁဝ်းၵူတ်းဢဝ်ၼႆႉ ၽေႃးလီမႃးၵမ်းဢၼ်ၼႆႉ။ ဢေႃႈၶႃႈ ၼႂ်းႁူဝ်ၶေႃႈၼႂ်းတွၼ်ႈသွၼ် ႁူဝ်ၶေႃႈၼႂ်းတွၼ်ႈသွၼ် ဢေႃႈၶႃႈ ႁူဝ်ၶေႃႈပၢင်ၵုမ် ပၢႆးမၢၵ်ႈမီးမိူင်းတႆး ပီ 2021 ၶႃႈၼေႃႈ။ ၼႆႉၵေႃႈ ဢၼ်ႁူဝ်ၶေႃႈထီႉၼိုင်ႈၼႆႉ ပဵၼ်ဢၼ်ၶၢႆၶဝ်ႈပိူၵ်ႇၶဝ်ႈသၢၼ်ၶႃႈၼေႃႈ တၢင်းၵဵင်းတုင်ႁဝ်းၶႃႈ။ ဢၼ်ၼၼ်ႉၵေႃႈ ပဵၼ်ၵၢၼ်ၶၢႆၶဝ်ႈၵၢပ်ႇ တၢင်းမိူင်းတႆးပွတ်းဢွၵ်ႇၼႆႉၼႃႇ မိူင်းတႆးတီႈလႂ်ၶႃႈၼႆႉ ၶဝ်ႈၵၢပ်ႇၼႆႉ ဢၼ်ၼႆႉၶႃႈၼႃႇ ႁဝ်းတေၶၢႆၶဝ်ႈၵၢပ်ႇၶႃႈၼေႃႈ ၶၢႆၶဝ်ႈၵၢပ်ႇ ႁဝ်းတေၶၢႆထူဝ်ႇၼဝ်ႈ မႃး ႁဝ်းဝႃႈၸွမ်းၵေႃႈ ဢၼ်ႁဝ်းၵေႃႈ ႁႂ်ႈဢၼ်တူဝ်ၼႆႉ မၼ်းၽူဝ်ႇမႃး ၵမ်းတူဝ် ၵမ်းတူဝ်လႄႈ ၵမ်းၼႃႇ ႁႂ်ႈလႆႈၵႂႃႇ ဢူဝ်ႇၶေႇ ဢူဝ်ႇၶေႇ မိူဝ်ႈၼႆႉ ႁူဝ်ၶေႃႈပၢင်ၵုမ် ႁူဝ်ၶေႃႈၼႂ်းတွၼ်ႈသွၼ် ႁူဝ်ၶေႃႈၼႂ်းတွၼ်ႈသွၼ် ဝၼ်းမိူဝ်ႈၼႆႉၶႃႈ ပဵၼ်ႁူဝ်ၶေႃႈပၢင်ၵုမ် ပၢႆးမၢၵ်ႈမီးမိူင်းတႆး ပီ 2021 ၸွမ်းၼင်ႇႁူဝ်ၶေႃႈၼိုင်ႈၼႆႉ ပဵၼ်ၶၢႆၶဝ်ႈပိူၵ်ႇၶဝ်ႈသၢၼ် တၢင်းၵဵင်းတုင်ၶႃႈ။ ဢၼ်ထီႉသွင် ပဵၼ်ၶၢႆၶဝ်ႈၵၢပ်ႇၶႃႈဢေႃႈ။ ဢၼ်ထီႉသၢမ် ပဵၼ်ၶၢႆထူဝ်ႇၼဝ်ႈၶႃႈ။ ၼႆႉ ဝေးလႃးႁဝ်းၼမ်းသၼိူဝ် ႁဝ်းဢဝ်မႃးၵမ်းဢၼ်ၵမ်းဢၼ်ၼႆႉၼႆ ပေႃးဝၢင်းမႃးပုပ်ႉၼႆ ၵမ်းလဵဝ်ၼႆႉ မၼ်းၵေႃႈပေႃးၼၼ်ႉၼႃႇလႄႈ ပေႃးႁဝ်းသိၼ်ႉသုတ်းၵၢၼ်ၼမ်းသၼိူဝ် ပေႃးဝႃႈႁဝ်းၶႂ်ႈၵႂႃႇ ဢူဝ်ႇၶေႇ သူမ်မုတ်ႉႁဝ်းတေၵႂႃႇထႅင်ႈဢၼ် ႁဝ်းၶလိၵ်ႉၶႂႃ မၼ်းတေမီးဝႃႈ ถัดไป ก่อนหน้า ၵေႃႈလႆႈၶႃႈၼႃႇ။ ပေႃးႁဝ်းၼၼ်ႉၼႆ ႁဝ်းတဵၵ်းတူဝ်လႂ် ၸဝ်ႈၶူး ပေႃးႁိုင်ၵႂႃႇထႅင်ႈသလၢႆးၼိုင်ႈၼႆ ႁိုင်ၵႂႃႇတူဝ်လႂ်လႃႇ ၼႆၼႆႉ တူဝ် မႃးၵူတ်းတီႈဢၼ်ပႅၼ်ႈၽိမ်းၼႆႉ တေမီးလုၵ်ႈသွၼ်ၸီႉၶိုၼ်ႈၸီႉလူင်းၼႃႇ ႁဝ်းၵူတ်းဢၼ်တူဝ်ၶႂႃၼႃႇ ၶႂႃမိုဝ်းၶႃႈၼႃႇ ၼႆႉ မႃးၼၼ်ႉၼႆႉၶႃႈၼႃႇ ၵေႃႈၵူတ်းထႅင်ႈၵေႃႈ ၵႂႃႇထႅင်ႈဢၼ်ၼႃႇ ၵမ်း သေႃးရီႇ သေႃးရီႇ ၵူတ်းၵေႃႈ ၵႂႃႇထႅင်ႈဢၼ် ဢၼ်ၼႆႉၵေႃႈ တိၵ်းတိၵ်း ပေႃးလီ ပေႃးၶိုၼ်းၵေႃႈ မႃးတၢင်းသၢႆႉ မႃးသၢႆႉ ဢၼ်ၼႆႉၶႃႈၼႆႉ ပေႃးယဝ်ႉၵေႃႈ สิ้นสุดการนำเสนอ ၼႆႉ ႁဝ်းၶလိၵ်ႉၶႂႃၼႃႇ ၶလိၵ်ႉၶႂႃ တၢင်းတႂ်ႈတီႈဝႃႈ สิ้นสุดการนำเสนอ ဢူဝ်ႇၶေႇ ၼႃႇ။ ဢၼ်ၽႂ်မေႃၼႆတႄႉ မေႃႁႃႉ သၢမ်ဢၼ်ၼႆႉ ႁိုင်လႆႈၼႃႇ။ ဢၼ်ၼႆႉ ပၢဝ်ႇဝႃႇပွႆႉ တူဝ်ၼႆႉၼႆႉ တႄႉတႄႉ မၼ်းပဵၼ်ၼမ်ႇပၢတ်ႈ 2 ၽႅၼ်ႇထီႉ 2။ ပေႃးႁဝ်းႁဵတ်းၼႆႉ ႁဝ်းသႂ်ႇဢၼ်ၼၼ်ႉပၼ်ၼႆၶႃႈၼႃႇ။ ပေႃးႁဝ်းႁဵတ်းမႃးၼႆႉ ႁဝ်းလူဝ်ႇသႂ်ႇဝႃႈ မိူၼ်ၼႃႈၵႃႇတၢတ်ႇဢႃႉ ၽႅၼ်ႇထီႉ 1 ထီႉ 2 ထီႉ 3 ႁဝ်းသႂ်ႇၼႃႈၵႃႇတၢတ်ႇပၼ်မၼ်းႁေၼႆႉ ႁဝ်းမႃးဢဝ်တီႈၼႆႈၵေႃႈလႆႈၶႃႈ။ မႃးတီႈၶိူင်ႈမိုဝ်းတူဝ်ၼႆႉ ယူႇၼႃႈလႅၵ်ႈ ၼႃႈႁူမ်းၼႃႇ။ မႃးတီႈၶိူင်ႈမိုဝ်းတူဝ်ၼႆႉ ႁဝ်းၶႂ်ႈဢဝ်သီႇလဵမ်ႇၵေႃႈလႆႈ။ သီႇလဵမ်ႇႁႂ်ႈၼႆပၼ်မၼ်းႁေ ဢေႃႈ တီႈႁုပ်ႈပႅပ်ႇ ဢဝ်သီၶၢဝ် တဵၵ်းတူဝ်ၼိုင်ႈ။ ၼႆႉမၼ်းပဵၼ် သလၢႆႉဢၼ်ၽႅၼ်ႇထီႉ 2 ႁဵတ်းပဵၼ် 2 ပၼ်မၼ်းႁေ ၼမ်ႇပၢတ်ႈ 2 ပၼ်မၼ်းႁေ ယဝ်ႉၵေႃႈ ႁဵတ်းႁႂ်ႈတူဝ်ယႂ်ႇဢိတ်း။ ဢၼ်ၼႆႉတႄႉ ၾွၼ်ႉတႄႉ ယူႇတီႈႁဝ်းၵူၺ်းၶႃႈ။ ဝႆႉ တေဢဝ်ၾွၼ်ႉတူဝ်ၼႆႉၼႆႉ မၢႆထိုင်ဝႃႈ ၼႂ်းသလၢႆႉၽႅၼ်ႇထီႉ 2 ၼႃႇ သလၢႆႉမၼ်းတေမီး 1 2 3 မႃးလႄႈ ဢၼ်ၼႆႉၽႅၼ်ႇထီႉ 2 ႁဝ်းသႂ်ႇၼမ်ႇပၢတ်ႈပၼ်မၼ်းၼႆႉ ဢၼ်ၼႆႉ ႁဝ်းၶႂ်ႈသႂ်ႇတူဝ်တီႈလႂ်ၵေႃႈလႆႈ ၶႂ်ႈဢဝ်တူဝ်ၼႆႉမႃးၵေႃႈလႆႈ ဢဝ်မႃးတီႈႁုပ်ႈပႅပ်ႇ ၶႂ်ႈဢဝ်ပဵၼ်သီလမ်မႃး သီလမ်မၼ်းပေႃးၶႅမ်ႉလႄႈ ဢဝ်တေဢဝ်သီမိူၼ်ၵၼ်မူတ်း မိူၼ်မိူဝ်ႈၵႆႈၵေႃႈ သီၼႆႉ ပၢတ်ႈ 2 2 ႁႂ်ႈလူဝ်ႇပဵၼ်သီၶၢဝ် မၼ်းတေလႆႈႁၼ်ၸႅင်ႈ တူဝ်လဵၵ်ႉၼႆႉ လူဝ်ႇတူဝ်ယႂ်ႇဢိတ်းၼိုင်ႈ ဢၼ်ၼႆႉၵေႃႈလႆႈၶႃႈၼႆႉ ၼမ်ႇပၢတ်ႈ 2။ ဢမ်ႇၼၼ်ၼႆ ႁဝ်းၶႂ်ႈဢဝ်လုၵ်ႈသွၼ်ၸီႉၼႆၵေႃႈ ႁဝ်းဢဝ်မႃးဢဝ်လုၵ်ႈသွၼ်တူဝ်ၼႆႉ ၼႆႉၵေႃႈလႆႈ ၶႅပ်းပဵၼ်သီယၢင်ႇဢေႇ ၼႂ်းလိူင်ႈသႅင် တူဝ်ၼႆႉၼႃႇ sorry ဢၼ်ၼႆႉၵေႃႈလႆႈၼႃႇ။ ဢၼ်ၼၼ်ႉယူႇတီႈႁဝ်းၶႃႈ။ ၵူၺ်းၵႃႈ ပေႃးၶႂ်ႈလီၼႆ လုၵ်ႈသွၼ်ၸီႉၼႆ ႁဝ်းဝႃႈ ႁဝ်းၸီႉပဵၼ်ႁူဝ်ၶေႃႈၼႆ ႁဝ်းဝႃႈ ႁူဝ်ၶေႃႈထီႉ 2 ၼႆၵေႃႈလႆႈၶႃႈၼႃႇ။ ႁူဝ်ၶေႃႈထီႉ 2 ၼႆၵေႃႈလႆႈၼႃႇ။ တူဝ်ၼႆႉၼႃႇ ၵူၺ်းၵႃႈ မီးမႃးၵၵ်းဢၼ်ၼႆႉ ၵူၺ်းၵႃႈဝႃႈ တူဝ်ၼႆႉၼႆႉ လဵဝ် ၽတ်းပႅတ်ႈဢေႃႈ။ ဢၼ်ၼႆႉ ႁဝ်းလူဝ်ႇသႂ်ႇၼႃႈၸွမ်းၶႃႈၼေႃႈ၊ သူသႂ်ႇၼႃႈမၼ်းၸွမ်း၊ သႂ်ႇၼႃႈတူဝ်ၼႆႉၼႃႇ၊ သႂ်ႇၼႃႈၼႆႉ။ ၽႂ်လႆႈယဝ်ႉ ၽႂ်ယဝ်ႉ ၽႂ်ယဝ်ႉ ၽႂ်ဢမ်ႇယဝ်ႉ၊ ယဝ်ႉၼိုင်ႈ ယဝ်ႉသွင် ၼပ်ႉမႃးၶႃႈလူး၊ ယဝ်ႉၼိုင်ႈ ယဝ်ႉၼိုင်ႈ ယဝ်ႉၶႃႈ ယဝ်ႉၼိုင်ႈ ယဝ်ႉၼိုင်ႈ ယဝ်ႉသွင်ၶႃႈ ယဝ်ႉသွင်။ ထူတ်ႉထီး ထူတ်ႉထီး ၸဝ်ႈၶူး ယဝ်ႉသွင် သႂ်ႇႁူၾင်းယူႇဝႃႈ လိုမ်းတိၵ်းတိၵ်းဢႃႈ။ ယဝ်ႉၼိုင်ႈ ယဝ်ႉၼိုင်ႈ။ ဢူဝ်ႇၶေႇ ယဝ်ႉၼိုင်ႈ။ ၼႆႉ လႆႈသဵင်ႈ လႆႈသဵင်ႈမူတ်းလူးၼႆႉ။ ဝႃႈလႆႈမႃး ၶူးၶႃႈ မၼ်းတေမီးလုၵ်ႈသွၼ် ဢၼ်ၸိင်ႇၵူၺ်းၶႃႈ။ ဢေႃႈ မၼ်းမီးမၢႆလဵၵ်ႈ 2 တၢင်းၼႂ်းၼၼ်ႉလႄႈၶႃႈ။ ၵေႃႈတႅမ်ႈသႂ်ႇလေႃႇ ဢၼ်လႂ်ၶႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉ ဢၼ်ၼႆႉ ဢမ်ႇၸႂ်ႈ ၵမ်းၸဝ်ႈၶူးႁဵတ်းၼႆၼႃႇ။ ဢူဝ်ႇၶေႇ တူၺ်းၼႃႇ ဢဝ်မႃး ဢမ်ႇၸႂ်ႈ ဢဝ်မႃးႁဵတ်းၼႆမိူဝ်ႈ ဢၼ်လႂ်ၵေႃႈ ဢဝ်မႃးႁဵတ်းၼႆၼႃႇ ဢဝ်မႃးႁဵတ်းၼႆၼႃႇ မႃး ႁဝ်းၶႂ်ႈဢဝ်သီၼႆႉၵေႃႈလႆႈ ၵူၺ်းၵႃႈဝႃႈ သီၼႆႉမၼ်းၸႅင်ႈလႄႈ ဢမ်ႇၸႅင်ႈ ႁဝ်းမႃးပိၼ်ႇပဵၼ်သီၶၢဝ်တူဝ်ၼႆႉ သီၶၢဝ် ႁဝ်းမႃးၶလိၵ်ႉၼႆႉ ၶလိၵ်ႉၼႆႉ ၶလိၵ်ႉထိုင်ပဵၼ်ၸိူင်ႉၼႆၶႃႈၼႃႇ ၶလိၵ်ႉၸိူင်ႉၼႆၵေႃႈ တဵၵ်းလုၵ်ႈသွၼ် ဢၼ်တႅမ်ႈပိူဝ်း 2 သႂ်ႇ ၵူတ်းတီႈပႅၼ်ႈၽိမ်းပိူဝ်း 2 သႂ်ႇ ၵေႃႈႁဵတ်းႁိုင်ယႂ်ႇ ႁိုင်ယႂ်ႇ ႁိုင်ယႂ်ႇ ဢဝ်ၶႂ်ႈႁိုင်ၼႃႇ ဢဝ်ႁဵတ်းၼႆ ႁိုင်ၼႃႇၶိုၼ်ႈမႃးထႅင်ႈ ယဝ်ႉၼိုင်ႈၼေႃႈ ၸဝ်ႈၵဵင်းတုင်ႁဝ်း ယဝ်ႉၼိုင်ႈၼေႃႈ။ မိူဝ်ႈပေႃးၵူႈႁဵတ်း ၶႃႈ ယဝ်ႉၶႃႈ။ ဢူဝ်ႇၶေႇ ယဝ်ႉၶႃႈ ၶႃႈပီႈ ယဝ်ႉသွင်ၶႃႈ။ ယဝ်ႉသွင် ယဝ်ႉသၢမ် ယဝ်ႉသၢမ် သၢမ် သၢမ် ယဝ်ႉသီႇ ယဝ်ႉၶႃႈ။ ယဝ်ႉၶႃႈ။ ႁႃႈ။ ယဝ်ႉႁႃႈၶႃႈ။ ယဝ်ႉႁူၵ်း ယဝ်ႉႁူၵ်း ယဝ်ႉႁူၵ်းၶႃႈ။ ယဝ်ႉၸဵတ်း ၶႃႈ ယဝ်ႉၸဵတ်း။ မေႃၵႂၢင်ႈ ၵူၼ်းၵတ်ႉၵူၼ်းၶႅၼ်ႇ ၵႂၢင်ႈဝႃႈၼၼ်ႉၼႃႇ။ ဢူဝ်ႇၶေႇ ယဝ်ႉပႅတ်ႇ ဢၼ်ယဝ်ႉၼႆႉ မၢႆၶႂၢမ်းဝႃႈ ၸိုဝ်ႈငူင်းႁႃႉ ဝႃႈလႃႈ ႁဵတ်းတၼ်းႁႃႉ ႁိုဝ်။ ဢလူဝ်း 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 ဢလူဝ်း။ ႁဵတ်းဢမ်ႇလႆႈ။ ႁဵတ်းဢမ်ႇလႆႈ ယဝ်ႉ။ ဢွၵ်ႇတိၵ်းတိၵ်းၶႃႈ ဢမ်ႇလႆႈ။ ဢလၢဝ်ၼွႆႉလူး ဢလၢဝ်ၼွႆႉ ဢမ်ႇႁၼ်ၼႆ ၵမ်းၼႆႉ ႁၢင်ႈၵူၼ်းႁၢင်ႈလီ ဢမ်ႇၸႂ်ႈၼႆ ၵူၼ်းႁၢင်ႈလီ ပီ 2020 ဢမ်ႇၸႂ်ႈၼႆ။ ၼႆလူး။ တွင်ႈမီးဝီႇတီႇဢူဝ်ႇယွၼ်ႉလင်ၶႃႈ ၸဝ်ႈၶူး။ ယႃႇပေ ဢၼ်ဝီႇတီႇဢူဝ်ႇယွၼ်ႉလင်လႆႈၶႃႈ ဢမ်ႇမၼ်ႈၸႂ်တူၺ်းၼႃႇ။ ပေႃးဝႃႈမၼ်းတေၶႂ်ႈလီၶျႅၵ်ႉတူၺ်းၵမ်း ပေႃးဝႃႈမၼ်းမေႃႇသူမ်ၵေႃႈ တေဢမ်ႇလႆႈၼၼ်ႉၼႃႇ။ မၢင်ၵမ်းႁဝ်းလၢတ်ႈၵႂၢမ်းၸွင်ႇၸႂ်ႈၵေႃႈမီးလႄႈ။ လဵဝ်ၸဝ်ႈၶူးတေထွမ်ႇတူၺ်းၵမ်း ၶျႅၵ်ႉယဝ်ႉ ၵွႆႈတတ်းတေႃႇလီ ၵွႆႈသူင်ႇပၼ်။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။